မိူဝ်ႈတၼ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီမီးမင်ႇၵလႃႇ ပဵၼ်ဝၼ်းသၢင်းသႃႇလီလူင် ႁူင်ႁၢင်ႈသတၢင်းလိုဝ်းတူဝ်လူင်ၵမ်ႇၽႃႇႁဝ်း ၸဝ်ႈပေႃႈသိၼ်ထမ်းမုၼ်ၸုမ်ႉ ဢုယႃႇၼသင်ႇဝရ မိူင်းၽူင်းၼႆႉ ၸဝ်ႈႁွတ်ႈၽႅဝ်မႃး မိူင်းၵုင်းထဵပ်ႈ မိူင်းမၢင်းၵွၵ်ႇ တီႈၼႆႈ ၸဝ်ႈၶုၼ်ႁေႃၶမ်း ဢဝ်ႁိူဝ်းမိၼ်မိူဝ်းႁပ်ႉမႃး မႃးၶိုၼ်ႈသႄႉယုင်ႇႁူင်းယႃ မႃးဢဝ်ၵတ်းဢဝ်ယဵၼ်ၸႂ် ယၢမ်းလဵဝ်ၼႆႉ ၸႂ်ၵေႃႈၵတ်းယဵၼ် တူဝ်ၵေႃႈၵတ်းယဵၼ် လွတ်ႈပူၼ်ႉသေၽေးၶဵၼ် ယေႃးၵႃႇ ၵူႈသမ်ႇသႅၼ်းပိူင်ဢမ်ႇမီး လႆႈမႃးလိူဝ်ႁိူဝ်ႉလိူဝ်ၸႂ် 3 ဝၼ်း 7 ဝၼ်းၼႆႉၵေႃႈ တေၶိုၼ်းမိူဝ်းမႅတ်ႉတႃႇပီႈၼွင်ႉမိူင်းတႆးႁဝ်း မိူင်းမၢၼ်ႈႁဝ်းတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵႄႈၼႆႉ သမ်ႉသႃႇၼႃႇ ယေႃးၵႃႇ ၽေးၵၢင်းယၢင်ႇၵၢင်း တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းဢမ်ႇလီသႅၼ်းပိူင် ဝၢင်းၶႂႃႇ တၢင်းလီသႅၼ်းပိူင် မင်ႇၵလႃႇမီးမႃး ပၼ်ႁဝ်းၸဝ်ႈၶႃႈၼႆႉ တေႃႇၵႂႃႇတႃႇမိူဝ်းၼႃႈ လီလီသေဢွၼ်တၢင်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႉ မၢၵ်ႈမီးလီပဵၼ် ၵတ်းယဵၼ်သၢင်းသႃႇ ပဵၼ်မင်ႇၵလႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးသိၼ်မီးထမ်း တမ်းႁွတ်ႈဝဵင်းၶမ်းမႁႃႇၼိပ်ႉပၢၼ်ႇ ၵႂႃႇၸူဝ်ႈၵႂႃႇႁွတ်ႈဝဵင်းၶမ်းမႁႃႇၼိပ်ႉပၢၼ်ႇ တိုၵ်ႉၸုင်ႇသၼ်ႇယူႇၼႂ်းလေႃးၵသၢမ်ပၢင်လူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထွတ်ႈၽီမျၢတ်ႈ လႆႈမႅဝ်ထၢင်ႇသႃး ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပႃႇၼ ၸူဝ်ႈၵိငႃး ပႃးပေႇဝ ပႄႉၸုင်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင်သေယဝ်ႉလႄႈ လႆႈလီၵႂႃႇ လီၵႂႃႇ ၵူႈၸၢတ်ႈၵူႈၽဝ လႆႈထပ်ႈသၢင်ႈပႃႇရမီႇ 30 ပႃး မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမပႃႇရမီႇ ပၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸူဝ်ႈၵေႇ တင်းမီးပီႇယၢၼ်ႇ တင်းၽၢၼ်ႇၼႄပႃး လႆႈၵၢင်ၵႆႇၵႆႇ မိူဝ်ႈၶႆႈၽၵ်းတူ လူတ်းသွမ်း မၼေႃးသႂ်ၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပႄႉၸုင်ႇတူၼ်ႈ ၵႃႈလႆႈမုၼ်ၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၸင်ႇၸိုၼ်ႈၶဝ်ႈ ၸင်ႇငၢႆႈမႃးၵၼ်ၶူမ်း ပေႃးဝႃႈပႃႇရမီႇႁဝ်းၸဝ်ႈၶႃႈ ပႄႉဝႃႈၸုင်ႇတူၼ်ႈယဝ်ႉ လႆႈမုၼ်ၸွမ်း ၶုၼ်ၼႄၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃႇ လႆႈၸပ်းၸွမ်းမၢင်ပႆႇႁိူဝ်းလူင် ၵုင်ႇမၢင်သၢင်ႇ ၽေႃႇတေႃႇတတ်းလတ်းလိူဝ် ၸွမ်းမူႇၼိပ်ႉပၢၼ်ႇ လႆႈႁွတ်ႈမၵ်ႉၺၢၼ်ႇ ၽူႈၺၢၼ်ႇဢဝၼ်ႇတီႈတဵင်ႈ ဝဵင်းသႅင်ဝဵင်းၶမ်း သုၼ်ႇမႃႇၶႃႇၶမ်း တီႈၵတ်းယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇထု သႃႇထု။